မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈ ၸဝ်ႈၼႃႈတီႈၶဝ် ၵူတ်ႇထတ်းၵုမ်းတူဝ် ၵူၼ်းႁပ်ႉမဝ်ႁဵတ်းၵၢၼ်ၵေႃႇသၢင်ႈၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ပဵၼ်ၵူၼ်းမီးၸိုဝ်ႈသဵင် ပီႈၼွင်ႉၸၢဝ်းမၢၼ်ႈၶဝ် တႅမ်ႈတၢင်ႇ ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် တီႈၼႂ်းမိူင်းၸိုင်ႈထႆး တီႈမႄႈသွတ်ႇၼႆႉႁေလႄႈ ႁဵတ်းႁႂ်ႈပီႈၼွင်ႉၵူၼ်းပိုၼ်ႉတီႈ ပီႈၼွင်ႉၵူၼ်းထႆးၶဝ် ထတ်းသၢင်တင်းၼမ်တင်းလၢႆ ႁဵတ်းၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽဵၵ်ႉဢၼ်ၼိုင်ႈၼေႃႈ ပိုၼ်ၽၢဝ်ႇဝႃႈ ႁပ်ႉပိုတ်ႇပၢၼ် ႁပ်ႉပိုတ်ႇယေးငိုၼ်းၼႆၼေႃႈ ဢမ်ႇလူဝ်ႇမီးဝီႇသႃႇ ႁဵတ်းၼႆဝႃႈၼႆၼႃႇ။ ဢၼ်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈ။ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ် ၵုမ်းတူဝ်ၵူၼ်းႁပ်ႉမဝ်ႁဵတ်းၵၢၼ်ၵေႃႇသၢင်ႈ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 5 ပီ 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်းၼႆႉ ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း တီႈၸႄႈတွၼ်ႈသႃႇၵႅဝ်ႈ လႆႈဢွၵ်ႇၵူတ်ႇထတ်းလွင်ႈႁဵတ်းၵၢၼ်ၶွင်ၵူၼ်းယၢၼ်မိူင်း ၼႂ်းပိုၼ်ႉတီႈၸႄႈဝဵင်းဢရၼ်ႇပထဵတ်ႈ ၸႄႈတွၼ်ႈသႃႇၵႅဝ်ႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းဝႃႈ မီးၵူၼ်းႁပ်ႉမဝ် တီႈပဵၼ်ၸၢဝ်းၵမ်ႇပူးၶျႃး ဢွၼ်ဢဝ်ၵူၼ်းႁဵတ်းၵၢၼ်လုၵ်ႈၼွင်ႉ တီႈပဵၼ်ၸၢဝ်းၵမ်ႇပူးၶျႃးမိူၼ်ၵၼ်ၼႆႉဝႃႈ မႃးႁပ်ႉမဝ်ႁေၵေႃႈ ႁဵတ်းၵၢၼ်ၵေႃႇသၢင်ႈ ႁဵတ်းၵၢၼ် မိူၼ်ၼင်ႇဝႃႈ ႁဵတ်းလင်ၶႃးဝႃႈ ႁၢင်ႈဝႃႈ ႁဵတ်းမႄးႁိူၼ်းမႄးႁၢင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းၶႃႈၼေႃႈ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈႁိမ်ၵၢၼ် ပီႈၼွင်ႉၵူၼ်းထႆး ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇၼၼ်ႉ ႁဵတ်းၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ် ၵူၼ်းၵမ်ႇပူးၶျႃး တင်းသဵင်ႈတင်းမူတ်းၵေႃႈ သၢမ်ၵေႃႉ ႁဵတ်းၼႆၼႃႇ။ ၽိူဝ်ႇဝႃႈတွင်ႈထၢမ်ၶဝ် ၵေႃႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ သေႃးၶျုတ်ႉ ဢႃႇယု 37 ပီ ပဵၼ်ၸၢဝ်းၵမ်ႇပူးၶျႃးၼႆၶႃႈ။ မၼ်းၸၢႆးၼၼ်ႉၵေႃႈ လၢတ်ႈဝႃႈ ပဵၼ်ၼၢႆးၸၢင်ႈ လႄႈ ပဵၼ်ၽူႈႁပ်ႉမဝ်ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မီးႁႅင်းၵၢၼ်ၵမ်ႇပူးၶျႃးထႅင်ႈသွင်ၵေႃႉ ပဵၼ်ၶျၢင်ႈ ပဵၼ်လၵ်းသမ်ႇမႃး ႁဵတ်းၸိူင်ႉၼႆၼႃႇ။ ၸိုဝ်ႈႁွင်ႉဝႃႈ သႅမ်ႇပွင်ႇၵရိမ်ႇ ဢႃႇယု 20 ပီ လႄႈ ၾေႃးႁႅမ်ႇ ဢႃႇယု 35 ပီ ၶဝ်သၢမ်ၵေႃႉၼႆႉၵေႃႈ ပဵၼ်ပီႈၼွင်ႉၵမ်ႇပူးၶျႃး ႁဵတ်းၸိူင်ႉၼႆၶႃႈ။ ၸိူဝ်းၶဝ်ၼၼ်ႉၶႃႈ မီးပပ်ႉ ၶဝ်ႁွင်ႉဝႃႈ ပပ်ႉၶၢမ်ႈလၢၼ်ႇၶႃႈၼေႃႈ ပေႃႇတႃႇၽၢတ်ႉ ဢၼ်ဝႃႈၼၼ်ႉၼေႃႈၶႃႈ။ ၶဝ်မီးဝႂ်ဢၼ်ၼၼ်ႉ ႁဵတ်းၸိူင်ႉၼႆၼေႃႈ။ ဝႂ်ဢၼ်ၼၼ်ႉတႄႉၵေႃႈ မၼ်းပဵၼ်မိူၼ်ၼင်ႇဝႃႈ ၶႃႈမႃးလႄႇမႃးဢႅဝ်ႇ လႆႈၼိုင်ႈပွၵ်ႈလႄႇ 7 ဝၼ်း ၵႃႈၼၼ်ႉၵူၺ်းၼႆၼေႃႈ။ ၶဝ်ၼႆႉၵေႃႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်တင်းသၢမ်ၵေႃႉၼႆႉၶႃႈ ၵႂႃႇတီႈလုမ်းပလိၵ်ႈႁေၵေႃႈ တေၵူတ်ႇထတ်းသေ ၶပ်းၶိုင်ပၼ်တူဝ်တၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ဢၼ်ၶႂ်ႈႁႂ်ႈပီႈၼွင်ႉၶႃႈလႆႈႁူႉတႄႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇ။ လိူဝ်သေၼၼ်ႉၵေႃႈ မီးလွင်ႈယွၼ်းတၢင်းႁူမ်ႈမိုဝ်း တီႈၵူၼ်းဝၢၼ်ႈၵူၼ်းမိူင်းပႃး သင်ၸိူဝ်ႉၼင်ႇဝႃႈ ႁူပ်ႉထူပ်းႁၼ်လွင်ႈလၢၵ်ႇလွင်ႈလၢႆးၼႆၵေႃႈ ႁႂ်ႈတိူင်ႇလၢတ်ႈလႆႈယူႇတႃႇသေႇ ႁဵတ်းၼႆၼႆၶႃႈၼေႃႈ။ ၼင်ႇႁိုဝ်တေလႆႈႁပ်ႉႁူႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈၼႃႇ။ ဢၼ်ၼႆႉၵေႃႈ မီးၵူၼ်းၵေႃႉၼိုင်ႈ ပဵၼ်ၵူၼ်းၸိုဝ်ႈသဵင်ယႂ်ႇ ၼႂ်းတူင်ႇဝူင်းပီႈၼွင်ႉမၢၼ်ႈၼႆဝႃႈၼေႃႈ။ ၶဝ်ၼႆႉၵေႃႈ လႆႈတႅမ်ႈတၢင်ႇ ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၶဝ် တီႈမႄႈသွတ်ႇ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ ၵေႃႈမီးၽဵၵ်ႉဢၼ်ၼိုင်ႈ ဢၼ်ၸိုဝ်ႈႁွင်ႉဝႃႈ တၢင်ႇတၢဝ်ႉထမ်းဢရႆႉ ၼႆၶႃႈၼေႃႈ။ ၵေႃႈလႆႈမႃးတႅမ်ႈတၢင်ႇ ယဝ်ႉၵေႃႈ ဢဝ်ၽူတ်ႉၶွင် ဢၼ်ပဵၼ်ပီႈၼွင်ႉၸၢဝ်းမၢၼ်ႈ ၵေႃႉၼိုင်ႈ ပဵၼ်ၵူၼ်းတီႈၸိုဝ်ႈသဵင်ယႂ်ႇၶႃႈၼႃႇ။ ၶဝ်ၼႆႉၵေႃႈ လႆႈတႅမ်ႈၼႄ ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၶဝ် ဢၼ်တီႈၶဝ်လႆႈမႃးယူႇသွၼ်ႈ ဢၼ်တီႈၶဝ်လႆႈမႃးယူႇသၢင်ႈသဝ်းဝႆႉ တီႈမႄႈသွတ်ႇၼၼ်ႉၼႆၶႃႈ။ ဢဝ်ၼႂ်းၽိုၼ်လိၵ်ႈ တီႈဢၼ်ၶဝ်တႅမ်ႈၼၼ်ႉၼႆ ၶဝ်ၵေႃႈလၢတ်ႈဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ပီႈၼွင်ႉမၢၼ်ႈၶႃႈၵေႃႈၼေႃႈ ပေႃးဝၢင်းမႃးၼႆႉ ယူႇဝႆႉတီႈမႄႈသွတ်ႇၼႆႉၵေႃႈ မီးတင်းၼမ်တင်းလၢႆ ယဝ်ႉၵေႃႈ ၸႂ်ႉတိုဝ်းၽဝၸၢတ်ႈပၢၼ် ၼင်ႇငၢႆႈလူမ် မီးတၢင်းၵျေႃႇ တၢင်းမူၼ်ႈ တၢင်းသိူဝ်း ၵႂႃႇလႆႈမႃးလႆႈၵေႃႈငၢႆႈ ႁဵတ်းၼႆၼေႃႈ။ ၶႂ်ႈႁဵတ်းၵေႃႈငၢႆႈ သႅင်ႇတၢင်းၵိၼ်ၵေႃႈငၢႆႈ ၶႂ်ႈမိူၼ်ၸိူင်ႉဝႃႈ ပိုတ်ႇသႅင်ႇပိုတ်ႇလၢၼ်ႉ ႁဵတ်းၵေႃႈငၢႆႈၼေႃႈ။ မႃးသႅင်ႇမၢင်လၢၼ်ႉ ၺႃးပိၵ်ႉၵႂႃႇၵေႃႈ ၸူဝ်ႈၶၢဝ်းၵူၺ်း ပေႃးမီးငိုၼ်းၸၢႆႇၵေႃႈ ပွၵ်ႈမႃးပိုတ်ႇလႆႈၶိုၼ်းယဝ်ႉ ႁဵတ်းၸိူင်ႉၼႆၼႃႇ။ ဢမ်ႇဝႃႈတေၵႂႃႇလႆႈမႃးလႆႈ ၵႂႃႇသိုဝ်ႉတၢင်းၵိၼ် ၶႂ်ႈလႆႈၶူဝ်းႁၢင်ႈသႅင်ႇတၢင်းၵိၼ်မႃး သင်သေၼႆ မီးသဵင်ႈမူတ်း ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ တႅမ်ႈတၢင်ႇၼႄဝႃႈ ၵျေႃႇမူၼ်ႈသိူဝ်းၸႂ်ၼႃႇ ၸႂ်ႉၽဝၸၢတ်ႈပၢၼ်ၼႆႉ မီးလွင်ႈငၢႆႈလူမ် ၵူႈၸိူဝ်ႉၵူႈလွင်ႈ ႁဵတ်းၼႆၼႃႇ။ ယဝ်ႉၵေႃႈ ဢၼ်တၢင်းၾၢႆႇပီႈၼွင်ႉၵူၼ်းၼႂ်းပိုၼ်ႉတီႈၶဝ် ပိူၼ်ႈၵေႃႈၵႂႃႇဢဝ်မႃး ယဝ်ႉၵေႃႈ ၶိုၼ်းတႅမ်ႈတၢင်ႇ ၶိုၼ်းၼၼ်ႉၼႃႇၼေႃႈ ၵႂႃႇပဵၼ်ၽႃႇသႃႇႁေ မႃးႁေၼႆ ပိူၼ်ႈၵေႃႈမႃးထတ်းသၢင်တင်းၼမ်တင်းလၢႆဝႃႈ ပဵၼ်ႁိုဝ်ပဵၼ်ႁႃၽွင်ႈႁေၼႆၼႃႇၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ လွင်ႈၼႆႉၶႃႈ မၼ်းမီးၵူၼ်းမႃးပၼ်တၢင်းႁၼ်ထိုင်ၼမ်ၼႃႇၶႃႈၼႃႇ။ မိူၼ်ၸိူင်ႉၼင်ႇ ၶေႃႈထီႉၼိုင်ႈၼႆႉဝႃႈ ႁဵတ်းသင်လႄႈ ၶဝ်ဢမ်ႇထုၵ်ႇၺႃးၵူတ်ႇထတ်းႁႃႉ၊ ၶေႃႈထီႉသွင် ဝွတ်ႈဝႆႉၶဝ်တဵမ်ထူၼ်ႈယူႇႁႃႉ ႁဵတ်းၸိူင်ႉၼႆ။ ယဝ်ႉၵေႃႈ ထီႉသၢမ်ၼႆႉ ဢၼ်လွင်ႈ ဢၼ်ၶၢႆသႅင်ၶၢႆလၢၼ်ႉ ဢၼ်ဝႃႈၼႆႉ သမ်ႉထုၵ်ႇမႅၼ်ႈၸွမ်းပၵ်းပိူင်ယူႇႁႃႉၼႆ ႁဵတ်းၼႆၵေႃႈ မၼ်းၵေႃႈႁဵတ်းႁႂ်ႈပိူၼ်ႈတိုၵ်ႉပၵ်းတႃမႃး ပၵ်းတႃတိူဝ်းၼမ်မႃးထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ဢၼ်တႄႉမၼ်းတႄႉၵေႃႈ ဢၼ်ၵူၼ်းၸိုဝ်ႈသဵင်ယႂ်ႇမၢၼ်ႈၵေႃႉၼၼ်ႉၶႃႈၼႃႇ ၶဝ်ၵေႃႈတႅမ်ႈလိၵ်ႈမႃးၼၼ်ႉၼေႃႈၶႃႈ။ ၵူၺ်းၼႃႇဝႃႈ ပိူၼ်ႈဢဝ်မႃးပႄတူၺ်းဝႃႈ ၶဝ်တႅမ်ႈဝႃႈႁိုဝ်ၸိူင်ႉႁိုဝ် ႁဵတ်းၼႆၼႃႇၼႃႇ။ မိူဝ်ႈလဵဝ်ၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ ဢမ်ႇဝႃႈႁဝ်းၶႃႈတေတႅမ်ႈလိၵ်ႈသင်ၵေႃႈယဝ်ႉၶႃႈၼႃႇ မၼ်းပိၼ်ႇၽႃႇသႃႇလႆႈမူတ်းၶႃႈၼေႃႈ။ လိၵ်ႈတႆးႁဝ်းၶႃႈၵေႃႈလႆႈယဝ်ႉၼႆၶႃႈ။ ဢဝ်မိူဝ်ႈလဵဝ်ၼႆႉ ႁဝ်းလႃႈလီႈတႅမ်ႈလႆႈယဝ်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈတႅမ်ႈလိၵ်ႈတႆးဝႆႉ ပိူၼ်ႈဢဝ်ၵႂႃႇပိၼ်ႇပဵၼ်လိၵ်ႈတၢင်ႇမဵဝ်းႁၢင်ႈၸိူင်ႉၼႆၵေႃႈလႆႈ ႁဵတ်းၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈၼႆၶႃႈ။ မၢင်ၵေႃႉၵေႃႈဝႃႈ ၵၢၼ်ၸႂ်ႉတိုဝ်းသိုဝ်ႇ ၵၢၼ်ၸႂ်ႉတိုဝ်းသိုဝ်ႇၼႅင်ႈသၢၼ် ဢၼ်ဝႃႈၼႆႉ မၼ်းၵေႃႈပဵၼ် မၼ်းၵေႃႈမီးၽွၼ်းလီလႄႈ မီးၽွၼ်းလီၼႆၼေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈႁဵတ်းႁႂ်ႈပဵၼ်လွင်ႈတုမ်ႉယွၼ်ႈ ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ။ ၼႆႉၵေႃႈမီးၽဵၵ်ႉဢၼ်ၼိုင်ႈၼႆၼေႃႈ ပိူၼ်ႈၽႄႈၵဵဝ်ႇၵပ်းလူၺ်ႈလွင်ႈဝႃႈ ႁပ်ႉပိုတ်ႇပၼ်ပၢၼ်ႇ บัญชีธนาคาร လူၺ်ႈတီႈဢမ်ႇမီးဝီႇသႃႇၵေႃႈလႆႈ ႁဵတ်းၼႆဝႃႈၼႆၼႃႇ။ လွင်ႈၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်ဢွၵ်ႇဝႆႉ မိူဝ်ႈလဵဝ်ၼႆႉ မၼ်းၵေႃႈႁွတ်ႈထိုင်ၶၢဝ်ႇယႂ်ႇယဝ်ႉၶႃႈၼႃႇ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆ ပိူၼ်ႈၵေႃႈတေၵူတ်ႇထတ်းၵႂႃႇၼႆၶႃႈၼေႃႈ ဝႃႈဢၼ်တီႈၶဝ်ဢွၵ်ႇမႃးပိုၼ်ၽႄႈၸိူင်ႉၼင်ႇၼႆၼႆႉ မၼ်းပဵၼ်ၸိူင်ႉႁိုဝ်ၼၼ်ႉၼႃႇၼေႃႈ။ ပေႃးဝႃႈဢမ်ႇမီးၼႆ ဢမ်ႇမီးဝီႇသႃႇၼႆ လႆႈယူႇႁႃႉ ႁဵတ်းၼႆၶႃႈၼေႃႈ။ ၼႆႉတႄႉၵေႃႈ မၼ်းပဵၼ်သူဝ်ႇသျႄႇမီႇတီႇယႃႇၶွင်ၶႄႇၶႃႈၼေႃႈ ၶဝ်ၵေႃႈလႆႈဢွၵ်ႇမႃးပိုၼ်ၽႄႈတီႈၽဵၵ်ႉၶွင်ၶဝ်ဝႃႈ သင်ဝႃႈၽူႈလႂ်ၽႂ်သေဢမ်ႇဝႃႈ ၶႂ်ႈပိုတ်ႇပၢၼ်ႇ ၶႂ်ႈပိုတ်ႇမၢႆပၢၼ်ႇบัญชี တီႈၼႂ်းမိူင်းထႆး ပေႃးဝႃႈၼႆၸိုင် ပဵၼ်သမ်ႉဝႃႈသူဢမ်ႇမီးဝီႇသႃႇၵေႃႈ တေၸၢင်ႈပိုတ်ႇပၼ်လႆႈယူႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ လႆႈတႄႉဢမ်ႇလႆႈတႄႉ ဢမ်ႇၼၼ်ၵေႃႈ ဢၼ်ၶဝ်ယွၵ်ႇလႅၼ်ႁိုဝ်ၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ မိူဝ်ႈလဵဝ်တႄႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ တုၵ်းယွၼ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်း ႁူဝ်ယွႆႈယမ် လွင်ႈတၢင်းပိူင်ပဵၼ်ၼႆႉသေၵမ်းၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁွတ်ႈထိုင်တီႈၶၢဝ်ႇယႂ်ႇယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးတႄႉတႄႉၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈတေၵႂႃႇႁဵတ်းသၢင်ႈသင်သေဢမ်ႇဝႃႈ ပႃးၸဵမ်လွင်ႈဝတ်းဝႆႉၼႆၵေႃႈ ႁႂ်ႈၾၢင်ႉၵၼ်ၼမ်ၼမ်ၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်ၺႃး ဢၼ်တူၵ်းဢၼ်ပွမ်မၼ်း ဢၼ်ဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။